ၼၼ်ႉ မီးလၢတ်ႈထိုင် ယိုဝ်းၼူၵ်ႉၵေႃႉၼိုင်ႈ ပႃးၵွင်ႈမၼ်းသေ ၵႂႃႇႁႃယိုဝ်းၼူၵ်ႉၼႂ်းထိူၼ်ႇ။ မၼ်းႁၼ်မႅၼ်ႈၼူၵ်ႉတူဝ်ၼိုင်ႈ ၸပ်းဝႆႉယူႇၼိူဝ်ၵိင်ႇမႆႉတူဝ်ၼိုင်ႈ။ ယွၼ်ႉၼၼ်လႄႈ မၼ်းၸင်ႇဢဝ်သူၼ်ၵွင်ႈတဝ်ႉႁူဝ်မၢၵ်ႇမၼ်းသေ ယိူင်းဢၢင်ႈတေယိုဝ်းၼၼ်ႉ။ ၵူၺ်းၵႃႈ ၽိူဝ်ႇမၼ်းဢၢင်ႈၼၢဝ်ႉၼိၼ်ၵွင်ႈမၼ်းလၢၼ်ႇၼၼ်ႉ ဢမ်ႇမုင်ႈမွင်းသေ ငူးတူဝ်ၼိုင်ႈ ယူႇၼႂ်းပႃႇယိူဝ်ႈယႃႈ တီႈမၼ်းယဵပ်ႇၼၼ်ႉ လွတ်ႇတွတ်ႇသၵ်းပၼ်တိၼ်မၼ်း။ မၼ်းၵေႃႈ ယွၼ်ႉဝႃႈၸဵပ်းၼႃႇလႄႈ ဢမ်ႇပဵၼ်ယိုဝ်းသေ ပွႆႇၽႃႈဝၢင်းၵွင်ႈမၼ်းပႅတ်ႈ။ ယူႇၵမ်းၼိုင်ႈ ယွၼ်ႉၵွင်ႈငူး ၸိုမ်းလႄႇၶဝ်ႈၵႂႃႇၼႂ်းသဵၼ်ႈလိူတ်ႈမၼ်းလႄႈ မၼ်းဢမ်ႇတူင်ႉတူဝ်လႆႈသေဢိတ်း။ ၵမ်းၼၼ်ႉ မၼ်းၸင်ႇတူၵ်းၸႂ်လႆႈတိုၼ်ႇသေ ပွင်ႉၶၢင်းဝႃႈ ဢေႃႈ ဢၵုသူဝ်ႇၵဝ်ၼႆႉ တေႃႈတႄႉ တိုၵ်ႉၵျၢမ်ႇဢဝ်ပိူၼ်ႈတၢႆၵူၺ်း သမ်ႉပေႃးမႃးတဵၵ်းတဵင် ႁႂ်ႈဢႃႇယုၵဝ်လူႉသုမ်းလႃႇၼႆႉ ၼႆသေ ဢဝ်သၢႆၸႂ်မၼ်း ဝွတ်ႇႁၢႆၵႂႃႇတီႈၼၼ်ႈၵမ်းလဵဝ်ယူႇယဝ်ႉ။ ပုမ်ႇႁူဝ်ၼႆႉ သွၼ်ပၼ်ဝႃႈ ႁဝ်းႁူႉၵျၢမ်ႇပိူၼ်ႈၵူၺ်း ဢၼ်ပိူၼ်ႈၵျၢမ်ႇႁဝ်းၵေႃႈ ၸၢင်ႈမီးတင်းၼမ်။ တေႁဵတ်းသင်ၵေႃႈ တူၺ်းသီႇတူၺ်းႁႃႈသေ ၸင်ႇႁဵတ်းၼႆႉ လီလိူဝ်ပိူၼ်ႈယဝ်ႉ။ ယွၼ်းၸွႆႈတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ လႄႈ တဵၵ်းဝႆႉပၼ်ပႃး ႁဵင်လမ်လမ်ပႃးၽွင်ႈၶႃႈ။ လိုၼ်းသုတ်း ၶွပ်ႈၸႂ်ပီႈၼွင်ႉ ၽူႈၶဝ်ႈမႃးပၼ်ႁႅင်းၶႃႈႁဝ်း တင်းသဵင်ႈၵူႈၵေႃႉယူႇၶႃႈ။